မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 18 လိူၼ်ထူၼ်ႈထီႉ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၵၢၼ်ၶဝ်ႈဢွၵ်ႇမိူင်း ဝႃႈၼင်ႇၼႆၶႃႈ။ မိူဝ်ႈလဵဝ်ၼႆႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးထႅင်ႈယဝ်ႉ တွၼ်ႈတႃႇၵူၼ်းၸိူဝ်းဢၼ်ယိပ်းဝႆႉပပ်ႉၶၢမ်ႈမိူင်း ၽၢတ်ႉသ်ပွတ်ႉ PJ တီႈတေဢွၵ်ႇၶၢဝ်းတၢင်းၵႂႃႇ ၼွၵ်ႈဝၢၼ်ႈၼွၵ်ႈမိူင်း ပႃးၸဵမ် ႁႅင်းၵၢၼ်ယၢၼ်မိူင်း ၸိူဝ်းဢၼ်တေပွၵ်ႈဢႅဝ်ႇလႄႇၸႂ်ႁိူၼ်းၸိူဝ်းၼၼ်ႉ ဝႃႈၸိူင်ႉၼင်ႇၼႆၶႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈထီႉ 3 ပီ 2025 ၶႃႈ ယူႇတီႈႁွင်ႈၵၢၼ်ၾၢႆႇၸတ်းႁႃၵၢၼ်ငၢၼ်းၶႃႈၼေႃႈ လႆႈဢွၵ်ႇမႃးလၢတ်ႈဝႃႈ တင်ႈတႄႇဢဝ်ဝၼ်းထီႉ 17 လိူၼ်ထူၼ်ႈထီႉ 3 ပီ 2025 ၼႆႉၵႂႃႇ ၵူၼ်းၵူႈၵေႃႉၶႃႈ ၸိူဝ်းဢၼ်မီးယိူင်းဢၢၼ်းတေၵႂႃႇႁဵတ်းၵၢၼ် တေဢွၵ်ႇၶၢဝ်းတၢင်းၵႂႃႇ တၢင်ႇဝၢၼ်ႈတၢင်ႇမိူင်းၼေႃႈ ဢၼ်လုၵ်ႉတီႈမိူင်းႁူမ်ႈတုမ်မျၢၼ်ႇမႃႇသေလႄႈ ၵႂႃႇ ၵူၼ်းၸိူဝ်းဢၼ်ယိပ်းဝႆႉပပ်ႉၶၢမ်ႈမိူင်း ၽၢတ်ႉသ်ပွတ်ႉ PJ ၼၼ်ႉ တေလႆႈယွၼ်းၶႂၢင်ႉသေၵွၼ်ႇ။ သင်ဝႃႈဢမ်ႇယွၼ်းၶႂၢင်ႉ ပေႃးဝႃႈၼႆၸိုင် တေဢမ်ႇလႆႈႁပ်ႉၶႂၢင်ႉ ႁႂ်ႈဢွၵ်ႇၶၢဝ်းတၢင်းၵႂႃႇ တၢင်ႇဝၢၼ်ႈတၢင်ႇမိူင်းယဝ်ႉ ဝႃႈၼင်ႇၼႆၶႃႈ။ ပူၼ်ႉမႃး မိူဝ်ႈဝၼ်းထီႉ 10 လိူၼ်ထူၼ်ႈထီႉ 3 ပီ 2025 ၼၼ်ႉၶႃႈ ယူႇတီႈၶွင်ႇသီႇသိုၵ်းမၢၼ်ႈ လႆႈဢွၵ်ႇၶေႃႈသင်ႇ ႁႂ်ႈၵူၼ်းၵူႈၵေႃႉ ၵူၼ်းႁဵတ်းၵၢၼ်ၵူႈၵေႃႉ တီႈဢၼ်ယိပ်းဝႆႉပပ်ႉၶၢမ်ႈမိူင်း ၽၢတ်ႉသ်ပွတ်ႉ PJ ၼၼ်ႉၼႆၶႃႈ ဢဝ်ဝႃႈ တေလႆႈယွၼ်းၶႂၢင်ႉ တီႈႁွင်ႈၵၢၼ်ၾၢႆႇၸတ်းႁႃၵၢၼ်ငၢၼ်း လူင်ႈၼႃႈ 5 ဝၼ်းယဝ်ႉ။ ပေႃးဝႃႈပၼ်ၶႂၢင်ႉယဝ်ႉ ၸင်ႇတေၸၢင်ႈဢွၵ်ႇၼွၵ်ႈမိူင်းလႆႈၶႃႈ။ ပိူင်ဢၼ်ၼႆႉၵေႃႈ တေလႆႈႁႂ်ႈတႄႇၸႂ်ႉတိုဝ်းၵႂႃႇ ၼႂ်းဝၼ်းထီႉ 17 လိူၼ်ထူၼ်ႈ 3 ပီ 2025 ဝႃႈၼင်ႇၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ယူႇတီႈတၢင်းၾၢႆႇ ၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ ၵူၼ်းႁဵတ်းၵၢၼ်ၼႆႉၼႆၼေႃႈ မိူဝ်ႈလဵဝ်ၼႆႉၼၼ်ႉၼႃႇၼေႃႈ ပေႃးဝႃႈမီးဝႂ်ၶႂၢင်ႉ မိူၼ်ၸိူင်ႉၼင်ႇဝႃႈ OIC ၼေႃႈ ဝႂ်ၵပ်းတူဝ်ၵူၼ်းၵႂႃႇႁဵတ်းၵၢၼ်ၼွၵ်ႈမိူင်းဝႃႈ ပပ်ႉၶၢမ်ႈမိူင်း ၽၢတ်ႉသ်ပွတ်ႉ ဝႃႈႁေ ယဝ်ႉၵေႃႈ ဝႂ်ႁိူဝ်းမိၼ်သေ မီးၵႃႈၼႆႉၵူၺ်းၼႆႉ တေဢမ်ႇၸၢင်ႈဢွၵ်ႇၼွၵ်ႈမိူင်းယဝ်ႉၼႆၶႃႈ။ ၸိူဝ်းၶဝ်ၼၼ်ႉ တေလႆႈယွၼ်းၶႂၢင်ႉတီႈႁွင်ႈၵၢၼ်ၾၢႆႇႁႅင်းၵၢၼ်ၼႆႉ ပေႃးဝႃႈလႆႈၶႂၢင်ႉယဝ်ႉ ၸင်ႇတေၸၢင်ႈဢွၵ်ႇၼွၵ်ႈမိူင်းလႆႈၼႆၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈႁၢင်ႈၼႆ မိူဝ်ႈဢွၼ်တၢင်းတႄႉၵေႃႈ ပေႃးဝႃႈယိပ်းဝႆႉ ပပ်ႉၶၢမ်ႈမိူင်း ၽၢတ်ႉသ်ပွတ်ႉ PJ ၼႆႉ ဢမ်ႇၸႂ်ႈ ပေႃးဝႃႈတေဢွၵ်ႇၼွၵ်ႈမိူင်းၼႆ တေလႆႈၼႄ ပပ်ႉၶၢမ်ႈမိူင်းဝႃႈ OIC ဝႃႈသင်ဝႃႈၸိူင်ႉၼႆ ဢမ်ႇၸႂ်ႈၶႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ မီးဝႂ်ၸိူဝ်းၼႆႉၵူၺ်းၵေႃႈ မၼ်းဢမ်ႇလႆႈယဝ်ႉၶႃႈ။ တေလႆႈမီးပႃးသဵၼ်ႈၸိုဝ်ႈ ဢၼ်ႁွင်ႈၵၢၼ်ၾၢႆႇႁႅင်းၵၢၼ်ၶဝ် မိူၼ်ၼင်ႇဝႃႈ ပၼ်ၶႂၢင်ႉဝႃႈ ၵူၼ်းၵေႃႉၼႆႉ ၸၢင်ႈဢွၵ်ႇၼွၵ်ႈမိူင်းၼႆ ၸင်ႇတေၸၢင်ႈဢွၵ်ႇလႆႈယဝ်ႉ ႁဵတ်းၼႆၶႃႈဢေႃႈ။ ႁွင်ႈၵၢၼ်ၾၢႆႇႁႅင်းၵၢၼ်ၶႃႈၼေႃႈ ဢၼ်ယူႇပႃႈတႂ်ႈၶွင်ႇသီႇသိုၵ်းမၢၼ်ႈၶႃႈၵေႃႈ တေသူင်ႇလၢႆးၸိုဝ်ႈၼႆႉ ၵႂႃႇတီႈဢၼ်တႃႈႁိူဝ်းမိၼ်ၼေႃႈ ယၢၼ်ႇၵုင်ႇ တႃႈၵုင်ႈၼေႃႈ တႃႈၵုင်ႈႁေ ယဝ်ႉၵေႃႈ ဝဵင်းလိူဝ်ႇမၼ်းတလေး ၵူႈဝၼ်းၼႆၶႃႈဢေႃႈ။ ပေႃးဝႃႈမီးလၢႆးၸိုဝ်ႈၼေႃႈ မီးလၢႆးၸိုဝ်ႈယူႇၼႂ်းၼၼ်ႉၼႆၵေႃႈ တေၸၢင်ႈၵႂႃႇၼွၵ်ႈမိူင်းလႆႈ ၶဝ်ၵေႃႈတေပၼ်ၶႂၢင်ႉ ႁႂ်ႈၵႂႃႇၶိုၼ်ႈႁိူဝ်းမိၼ်လႆႈၸိူင်ႉၼႆ။ ပေႃးဝႃႈဢမ်ႇမီးလၢႆးၸိုဝ်ႈၼႆၵေႃႈ တေဢမ်ႇလႆႈၵႂႃႇယဝ်ႉ ပဵၼ်ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ လႆႈႁူႉထႅင်ႈဝႃႈ ၽွင်းယၢမ်းလဵဝ်ၼႆႉၼႆႉၶႃႈၼႃႇ ႁွင်ႈၵၢၼ်ၾၢႆႇႁႅင်းၵၢၼ်ၶဝ်ၼႆႉ တေပၼ်ၶႂၢင်ႉႁႂ်ႈၵူၼ်းဢွၵ်ႇၼွၵ်ႈမိူင်းၼႆႉ 1 ဝၼ်းလႂ်ၼႆႉ 120 မွၵ်ႈၵႃႈၼၼ်ႉၵူၺ်းယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၶဝ်လၢတ်ႈဝႃႈ ဢၼ်လႆႈႁူႉတႄႉၵေႃႈ ႁွင်ႈၵၢၼ်ၾၢႆႇႁႅင်းၵၢၼ်ၶဝ်ၼႆႉ တေပၼ်ၶႂၢင်ႉႁႂ်ႈၵူၼ်းဢွၵ်ႇၼွၵ်ႈမိူင်းၼႆႉ 100 ထိုင် 120 ၵႃႈၼၼ်ႉၵူၺ်း ၸိူင်ႉၼႆၶႃႈ။ ၶဝ်ၵေႃႈတေၵူတ်ႇထတ်းတႄႉတႄႉဝႃႈၼၼ်ႉၼႃႇၼေႃႈ ၵူၼ်းၵေႃႉၼႆႉ တေၵႂႃႇႁဵတ်းၵၢၼ်ၼွၵ်ႈမိူင်းၼႆႉ ပဵၼ်ႁိုဝ်ပဵၼ်ႁႃ ၽွင်ႈသင်သင်ႁဵတ်းၼႆၼေႃႈ ၶဝ်တေထတ်းတူၺ်းလီလီသေၵွၼ်ႇ ၸိူင်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၵေႃႈ တေလႆႈဝႃႈ တိုဝ်းၶဵင်ႈၶႅင် မီးလွင်ႈၵူတ်ႇထတ်းမႃးႁႅင်းၼႆၶႃႈ။ ယဝ်ႉလႄႈ မိူဝ်ႈပူၼ်ႉမႃး မိူဝ်ႈဝၼ်းထီႉ 31 ၼၼ်ႉၼႆၵေႃႈ မီးလွင်ႈပိၼ်ႇလၢႆႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ႁွင်ႈၵၢၼ်ၾၢႆႇႁႅင်းၵၢၼ် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဝၢႆးသေမီးလွင်ႈပိၼ်ႇပၢႆႇ ႁၼ်ၸိူင်ႉၼႆမႃးၵေႃႈ လွင်ႈႁႅင်းၵၢၼ်ၼႆႉၵေႃႈ ယိင်ႈၶႅၼ်းတိူဝ်းမီးလွင်ႈၶဵင်ႈၶႅင်မႃး ဝႃႈၼင်ႇၼႆၶႃႈ။ ပေႃးယဝ်ႉၵေႃႈ ယင်းလႆႈငိၼ်းဝွင်ႈဝႅင်ႈပႃးထႅင်ႈဝႃႈ တွၼ်ႈတႃႇႁႅင်းၵၢၼ် ၸိူဝ်းဢၼ်ယိပ်းဝႆႉပပ်ႉၶၢမ်ႈမိူင်း ၽၢတ်ႉသ်ပွတ်ႉ PJ ၵႂႃႇႁဵတ်းၵၢၼ်တၢင်ႇတီႈတၢင်ႇဝၢၼ်ႈတၢင်ႇမိူင်းဝႆႉယူႇ ယဝ်ႉၵေႃႈ ပွၵ်ႈႁေႃပွၵ်ႈႁိူၼ်းၼၼ်ႉၵေႃႈ သင်ဝႃႈတေဢွၵ်ႇမိူင်းၶိုၼ်းၼႆၵေႃႈ လႆႈငိၼ်းဝႃႈ တေလႆႈသူင်ႇၶေႃႈမုၼ်း တေလႆႈသူင်ႇၶေႃႈမုၼ်း မိူၼ်ၸိူင်ႉဝႃႈ ပိူဝ်ႈ ပိူဝ်ႈတႃႇတေယွၼ်းၶႂၢင်ႉဢွၵ်ႇၼွၵ်ႈမိူင်းၶိုၼ်းထႅင်ႈ။ လႆႈငိၼ်းဝႃႈႁဵတ်းၼႆ ဢၼ်သူင်ႇၶေႃႈမုၼ်းၵႂႃႇၼၼ်ႉ သမ်ႉတေလႆႈသူင်ႇလူင်ႈၼႃႈ 5 ဝၼ်း သူင်ႇတၢင်းဢီးမေး ဝႃႈၸိူင်ႉၼႆၶႃႈဢေႃႈ ပီႈၼွင်ႉႁဝ်း။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ၶိတ်ႉထိတ်ႉမီႇတီႇယႃႇ ဢွၵ်ႇဝႆႉၶႃႈ။ ဢၼ်ၼႆႉပဵၼ်ၶၢဝ်ႇယႂ်ႇၶႃႈၼႃႈ ပီႈၼွင်ႉၶႃႈ ၶၢဝ်ႇယႂ်ႇတႄႉယႂ်ႇဝႃႈၼႆၶႃႈ။ ဢဝ် ၽႂ်လႆႈႁူႉလႆႈငိၼ်း ၶၢဝ်ႇႁူဝ်ၼႆႉယဝ်ႉၵေႃႈ ၸွႆႈသျႄးၵႂႃႇၶႃႈ သျႄးၵႂႃႇၼမ်ၼမ်သေၵမ်းၼႆၶႃႈၼေႃႈ ႁႂ်ႈပေႃးၸၢင်ႈလႆႈႁပ်ႉႁူႉၵၼ်ၼႆၶႃႈ။ ၵွပ်ႈပိူဝ်ႈဝႃႈ ၶၢဝ်ႇငၢဝ်းႁူဝ်ၼႆႉ မၼ်းပဵၼ်ၶၢဝ်ႇလွင်ႈယႂ်ႇလႄႈ ထွမ်ႇတီႈၶႃႈၵူၺ်းၶႃႈၼေႃႈ ဢၼ်လႂ်တီႈဢမ်ႇၸႅင်ႈလႅင်း ဢမ်ႇတႅၵ်ႇလႅင်းၸိူင်ႉႁိုဝ်ၼႆ ပီႈၼွင်ႉၶႃႈ ၶဝ်ဢၢၼ်ႇလႆႈထႅင်ႈၼႄႇ ဢၼ်ၼႂ်းၶိတ်ႉထိတ်ႉမီႇတီႇယႃႇၶဝ် ဢွၵ်ႇဝႆႉၼႆၶႃႈၼေႃႈ ၶဝ်ဢွၵ်ႇဝႆႉၸိူင်ႉၼႆ ဢၢၼ်ႇတူၺ်းထႅင်ႈလႆႈၶႃႈၼႃႇ။ ၼႆၼေႃႈ ၽီၸေႇဝႃႈႁၢင်ႈဝႃႈႁဵတ်းၸိူင်ႉၼႆၼေႃႈ ၶဝ်ဢွၵ်ႇဝႆႉႁဵတ်းၸိူင်ႉၼႆ ႁဵဝ်ၵေႃႈထွမ်ႇတူၺ်းထႅင်ႈလၢႆတီႈလၢႆတၢင်းၶႃႈၼေႃႈ ၵွပ်ႈပိူဝ်ႈဝႃႈ မၼ်းပဵၼ်ၶၢဝ်ႇငၢဝ်းလွင်ႈယႂ်ႇဝႃႈသင်ဝႃႈၸိူင်ႉၼႆ ႁဵတ်းၸိူင်ႉၼႆၶႃႈ။ သေလႄႈ မၼ်းတေလႆႈသူင်ႇတၢင်းဢီးမေးၼႆၶႃႈဝႃႈ လွင်ႈတႃႇတေယွၼ်းၶႂၢင်ႉၼႆၶႃႈၼႃႇ မၼ်းပဵၼ်ႁဵတ်းၸိူင်ႉၼႆၶႃႈၼႆ တူဝ်ယၢင်ႇပိူင်တႅၵ်ႈမၼ်း ၵူၼ်းၵေႃႉၼႆႉၼႆႉ တေမီးၽႅၼ်တေၵႂႃႇၼွၵ်ႈမိူင်း တေၵႂႃႇႁႄႉၵၢၼ်ၼွၵ်ႈမိူင်း တေဢွၵ်ႇၶၢဝ်းတၢင်းမိူဝ်ႈၼၼ်ႉမိူဝ်ႈၼႆႉၼႆၵေႃႈ တေလႆႈသူင်ႇလၢႆးၸိုဝ်ႈဝႃႈ ဢၼ်လၢႆးၸိုဝ်ႈၼႆႉ ၾွမ်ႇမၼ်းၶဝ်ၵေႃႈ ၼႄဝႆႉပႃးႁဵတ်းၼႆၶႃႈၼႃႇ။ ဢၼ်ၼႆႉ ၾွမ်ႇမၼ်း ႁူဝ်ယွႆႈယႅမ်ႉမၼ်းၼႆႉတႄႉၵေႃႈ မၼ်းၵေႃႈတေမီးထႅင်ႈယူႇၼၼ်ႉၶႃႈၼေႃႈ သူင်ႇၵႂႃႇ ပေႃးဝႃႈသူင်ႇၵႂႃႇယဝ်ႉၼႆၵေႃႈ ပိူၼ်ႈတေဢဝ်လၢႆးၸိုဝ်ႈၼႆႉ သူင်ႇၵႂႃႇတီႈတႃႈႁိူဝ်းမိၼ် ႁဵတ်းၼႆ ပေႃးဝႃႈတေၵႂႃႇၶိုၼ်ႈႁိူဝ်းမိၼ်ၵေႃႈ ပိူၼ်ႈတေၶျႅၵ်ႉၸိုဝ်ႈၵွၼ်ႇ ပေႃးဝႃႈပႃးၸိုဝ်ႈတူဝ်ၸဝ်ႈၵဝ်ႇ ဢၼ်လႆႈၶႂၢင်ႉၼႆၵေႃႈ ၸဝ်ႈၵဝ်ႇၼႆႉ ၸင်ႇတေၸၢင်ႈၶိုၼ်ႈႁိူဝ်းမိၼ် ပဵၼ်ဝႆႉႁဵတ်းၼႆၼႃႇ လၢႆးႁူဝ်ယွႆႈယႅမ်ႉမၼ်း ႁဵတ်းၼႆၶႃႈ ပီႈၼွင်ႉၶႃႈ။ ဢၼ်ၼႆႉႁေ ပေႃးယဝ်ႉၵေႃႈ ထႅင်ႈတွၼ်ႈၼိုင်ႈၼႆႉၵေႃႈ ၶႂ်ႈယွၼ်းလၢတ်ႈထႅင်ႈဢိတ်းၼိုင်ႈ မိူဝ်ႈပူၼ်ႉမႃး မိူဝ်ႈႁူဝ်လိူၼ်ၼႆႉၶႃႈၼေႃႈ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် တီႈတၢင်းၾင်ႇမိူင်းထႆး ပိူၼ်ႈၵေႃႈ ၸႂ်လီၸႂ်ဝၢၼ်ၶႃႈၼေႃႈ ဝႃႈၽွင်းလိူၼ် 5 ၼႆႉ တေပၼ်ၶႂၢင်ႉႁႅင်းၵၢၼ်ယၢၼ်မိူင်း ဢၼ်ပဵၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇႁႃႉ မိူင်းလၢဝ်းႁႃႉ ၵမ်ႇပူးၶျႃးႁႃႉ ပွၵ်ႈႁေႃပွၵ်ႈႁိူၼ်း မိူဝ်းဢႅဝ်ႇမိူဝ်းလႄႇ ၽွင်းၶၢဝ်းသွၼ်းၼမ်ႉလိူၼ် 5 လူၺ်ႈတီႈဢမ်ႇလူဝ်ႇလႆႈယွၼ်း လွႅၼ်ႇထူၺ်ႇ ဢမ်ႇလူဝ်ႇတွၵ်ႇၸုမ်ႈတီႈလႅၼ်လိၼ် ဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈၼေႃႈ။ ၵေႃႈပၼ်ၶႂၢင်ႉတင်ႈတႄႇဝၼ်းထီႉ 1 လိူၼ်ထူၼ်ႈ 4 တေႃႇထိုင်ဝၼ်းထီႉ 15 လိူၼ်ထူၼ်ႈ 5 ႁဵတ်းၸိူင်ႉၼႆၼၼ်ႉၼႃႇၼႆ။ ႁဵတ်းၼႆႁေ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းလႆႈတိုဝ်ႉတၢင်းလီ တွၼ်ႈတႃႇႁႅင်းၵၢၼ်ယၢၼ်မိူင်း ၸိူဝ်းၶႂ်ႈပွၵ်ႈႁေႃပွၵ်ႈႁိူၼ်း ႁေၵေႃႈ မိူဝ်းဢႅဝ်ႇမိူဝ်းလႄႇ ႁဵတ်းၼႆၼေႃႈ။ ၵူၺ်းၵႃႈ တွၼ်ႈတႃႇပီႈၼွင်ႉတီႈပဵၼ်ႁႅင်းၵၢၼ်ယၢၼ်မိူင်း ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇတႄႉၵေႃႈ တူၺ်းငဝ်းလၢႆးမၼ်းၽွင်ႈၼႆၶႃႈၼေႃႈ။ ၵေႃႈမႆႈၸႂ်ထိုင်ၵူႈၵေႃႉၶႃႈၼႃႇ။ မိူဝ်းၵမ်းမႃး ဢၼ်မႆႈၸႂ်ၼႆႉ မိူဝ်းတႄႉမိူဝ်းလႆႈယူႇ ၵူၺ်းၼႃႇဝႃႈ တွၼ်ႈတႃႇတေပွၵ်ႈမႃးသမ်ႉ ၵူဝ်ပီႈၼွင်ႉၶႃႈမီးလွင်ႈတၢင်းယၢပ်ႇၼၼ်ႉၶႃႈၼႃႇ။ ဢၼ်တီႈပိူၼ်ႈဢွၵ်ႇပိူင်မႂ်ႇမႃးၼႆႉ ပေႃးပဵၼ်တၢင်းလႅၼ်လိၼ်ၶႃႈလူး ၸွင်ႇပႃးႁိုဝ်လႄႈ ၸိူင်ႉၼႆၼႆႉ ႁဝ်းၶႃႈၵေႃႈလူဝ်ႇလႆႈပႂ်ႉတူၺ်းၵႂႃႇထႅင်ႈႁဵတ်းၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ ၼင်ႇႁိုဝ်တေလႆႈႁပ်ႉထွမ်ႇႁပ်ႉႁူႉၵၼ်ၼမ်ၼမ်ၼၼ်ႉ ၸွႆႈသျႄးၵႂႃႇၼမ်ၼမ်သေၵမ်းၼႆၶႃႈ ဢေႃႈပီႈၼွင်ႉၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ မႂ်ႇသုင်ၶႃႈ။